မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶႃႈ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၼႆႉၶႃႈ။ ၵမ်းၼႆႉ ပီႈၼွင်ႉၶႃႈ ဢွၼ်ၵၼ်ၶိုၼ်းမႃးထွမ်ႇငိၼ်းထႅင်ႈ မိူဝ်ႈၵႆႈၼႆႉ မၼ်းတတ်းဢွၵ်ႇၵႂႃႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပီႈၼွင်ႉၶဝ်ၶႃႈ မိူဝ်ႈၽွင်းယၢမ်းၶႃႈၶဝ်တေဢွၵ်ႇလၢႆႉသူတ်းၼႆႉၼႆ ယႃႇပေၽူမ်ႈထူဝ်းၽူင်းမႃးၼႆၶႃႈၼေႃႈ။ ပေႃးဝႃႈၶိုၼ်းၵပ်းသိုပ်ႇမႃးၼႆ မၼ်းဢဝ်ၶၢတ်ႇၵႂႃႇၼႆၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၸိူင်ႉၼၼ်ၶႃႈ ႁဝ်းၶႃႈဢမ်ႇတဵမ်ထူၼ်ႈ ယွၼ်ႉပိူဝ်ႈတႃႇတေႁွင်ႉၵႂၢမ်းၼႆႉၼႆၶႃႈ။ ၶႂၢင်းပၼ်ၼႆၵမ်းၼႆၶႃႈ မိူဝ်ႈလႂ်ဝႃႈၶႃႈၶဝ်ဢွၵ်ႇလၢႆႉသူတ်းယဝ်ႉၼႆ ၸင်ႇၵွႆႈၶိုၼ်းၵပ်းသိုပ်ႇမႃးၵေႃႈ ဢမ်ႇပဵၼ်ႁၢင်ႈၼႆၶႃႈ။ မႃးပၼ်ႁႅင်းၶႃႈ ပီႈၼွင်ႉၶႃႈ ၵူႈၵေႃႉၵူႈၵူၼ်းၶႃႈ။ ၵမ်းၼႆႉ တေႁွင်ႉၵႂၢမ်း ၽဵင်းၵႂၢမ်းယဝ်ႉၶႃႈၼႆၶႃႈၼေႃႈ။ ဢၼ်ၶႃႈၶဝ် တေႁွင်ႉဝႆႉဝႃႈ ၶိုၼ်းၵႂၢမ်းဢၼ်ၵဝ်ႇၵဝ်ႇမိူဝ်ႈၵႆႈၼႆၶႃႈ။ မိူဝ်ႈၼႆႉ ဝၼ်းထီႉ 23 5 လိူၼ် 2020 ၼႆၶႃႈၼေႃႈ ပီႈၼွင်ႉၶႃႈ။ ဢွၼ်ၵၼ်ၶိုၼ်းမႃးထွမ်ႇၽဵင်းၵႂၢမ်းၼႆၶႃႈ။ ဢၼ်ယွၼ်းၵႂၢမ်းမႃးလႄႈသင်ၼႆၶႃႈ ပီႈၼွင်ႉၶႃႈ ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မႃးပၼ်ႁႅင်းၶႃႈ။ ၽဵင်းၵႂၢမ်းပၢၼ်ၵဝ်ႇၶႃႈၼႆႉၼႆ ပေႃးၸဝ်ႈမၼ်းၼႆႉထဝ်ႈၵႂႃႇယဝ်ႉၼႆ ႁွင်ႉဢမ်ႇလႆႈၼႆ။ ဢေႃႈၶႃႈ ပီႈၼွင်ႉၶႃႈ။ ၼေႃႇတႅၼ်းႁဝ်းၶဝ်ၵေႃႈ တေမႃးယူႇၶႃႈၼႆၶႃႈၼေႃႈ ၽူႈႁွင်ႉၵႂၢမ်း ၵူၺ်းၵႃႈ တေႃႈလဵဝ်ၼႆႉ တူၵ်းဢဝ်ပုၼ်ႈၽွၼ်းၶႃႈၶဝ် ၼၢင်းမျႃႉတီႇ တေႁွင်ႉၵႂၢမ်းၽၢၵ်ႇတွၼ်ႈ ဢၼ်ဝႃႈ ၽူဝ်ပၢႆႈမေးဝႆႉၵိုတ်းလုၵ်ႈ ဢၼ်ဝႃႈၼၼ်ႉၶႃႈၼေႃႈ။ ယႃႇတူၺ်းမိူင်းၵူၼ်းပေႃးမွင် ၽိူဝ်ႇတွင်ပေႃးဝဝ်ႈ ၽူဝ် ၽႂ်မႃးၵူဝ်လွၵ်ႇၽၢတ်ႇ ၼမ်ႉယၢတ်ႇဢွၼ်ႇ ပီႈၸိဝ်ႈႁၢႆ။ သၢႆသဵၼ်ႈတၢင်း သၢႆသဵၼ်ႈၸႂ် လဵၵ်ႉသေ ၵေႃႈပဵၼ်လုၵ်ႈမေး လႆႈၸေးလုၵ်ႈႁႃလဵင်ႉၵၼ်ၼႆႉ တေဝႆႉပၼ်ႁႂ်ႈႁဝ်း ယၢပ်ႇႁၢင်ႈၵေႃႉလဵဝ်ၵွႆး။ ၼႆဢေႃႈ ယႃႇၶိုၼ်ႈၵွင်ႈၵၢင် ၽႃႈမွၵ်ႇၵုမ်ႇ ပဵၼ်သုမ်ႇပဵၼ်သၢမ် ဢမ်ႇယၢမ်ႈသဝ်းၵေႃႉလဵဝ်ၼႆႉ သူဝႃႈမၼ်းတိပ်ႇ သႂ်ႇဝႆႉႁၢင်ႈၵွႆး။ ၼေႃႈၼႆႉ ၼေႃႈၼႆႉ ၼႆႉၵိုတ်းဝႆႉသၢႆလိူတ်ႈသူပီႈ ၼႆၼေႃႈ လုၵ်ႈၸၢႆးလဵၵ်ႉပႆယႂ်ႇ ပေႃးမၼ်းပႆဢဝ်လုၵ်ႈမေးမႂ်ႇ ၵႆႇယဝ်ႉ ၵႆႇယဝ်ႉၶၢဝ်းယၢဝ်း ၵႆႇယဝ်ႉ ၵႆႇယဝ်ႉၶၢဝ်းယၢဝ်းၼေႃႈ ၼေႃႈ။ သင်ဝႃႈ မၢင်ၵမ်း မၢင်ၵမ်း သိမ်းယမ်ႉသွင်တေႃႇ ၼွင်ႉတေႁႃလဵင်ႉၵၼ် ပဵၼ်ဢၼ်ၶေႃၶွမ်ႈ တီႈၼွင်ႉသူဢဵၼ်လူသေၵမ်း မိူဝ်ႈၶိုၼ်းၶမ်ႈလပ်းသိင်ႇ ယၢၼ်ၶိုၼ်းတူၺ်းလဝ်ႈ ယၢၼ်ၶိုၼ်းတူၺ်းလဝ်ႈ။ သၢဝ်ၵေႃႉလႆႈလၵ်ႉၵဝ် ယဝ်ႉၸဝ်ႈၽူဝ်ပႃးယၢၼ် ပဵၼ်လုၵ်ႈပဵၼ်မေး ဝႆႉၵိုတ်းလုၵ်ႈလႅင် ဢဵင်ႇၼီႇ ဢဵင်ႇၼီႇ ဢွၼ်ႇတႃမူၼ်းၼေႃႈ မီးတႃမူၼ်း။ ၼႄႇၼႄႇဝူၼ်ႉဝူၼ်ႉသွၼ်ႇသွၼ်ႇ လုၵ်ႈဢွၼ်ႇတဵမ်ႁူ ဢူႈမၼ်းပၢႆႈၸွမ်းသူၽၢတ်ႇပႅတ်ႈ ၼေႃႈ လုၵ်ႈဢမေး လုၵ်ႈဢမေးမႃးၵိူတ်ႇပဵၼ်ၵူၼ်း ပဵၼ်ၵူၼ်း။ ၼေႃႈ လုၵ်ႈဢမေးမႃးၵိူတ်ႇ ဢေႃႈ ၼႆႉမႃး ၵိူတ်ႇပဵၼ်ထႅင်ႈၵူၼ်းၵေႃႈ ၼူၼ်းႁိူဝ်ႉၸႂ်မီးပေႃးဢူၼ်ႈပေႃးဢွၼ်ႇ တွၵ်ႇၼမ်ႉယမ်တႃ တွၵ်ႇၼမ်ႉယမ်တႃ တီႈၼွႆႉၼေႃႈ။ ဢေႃႈၶႃႈ ပီႈၼွင်ႉႁဝ်းဢိူၺ်း ၵမ်းၼႆႉ ပီႈၼွင်ႉၶဝ် တႃႇတေလႆႈငိၼ်းထွမ်ႇ တၢင်းၵႂၢမ်းမၼ်းၶဝ် ၶဝ်ႁွင်ႉဝႆႉဝႃႈ သွင်ပီႁၵ်းတီႈႁိုဝ် ဢၼ်ဝႃႈၼၼ်ႉၶဝ် ပၼ်ႁႅင်းထွမ်ႇၵၼ်ၶႃႈၼႃႈ။ လွႆးလွႆးၶႃႈ ပီႈၼွင်ႉၶႃႈ၊ ပုၵ်ႈၼိုင်ႈယဝ်ႉ တွႆႇၼိုင်ႈ ဢၼ်ၼႆႉ တွၼ်ႈတႃႇမၢဝ်ႇသၢဝ်ႁၵ်ႉၵၼ်ၼႆၶႃႈ ပီႈၼွင်ႉၶႃႈ။ ထွမ်ႇၵေႃႈထွမ်ႇမႃးၵွၼ်ႇ မႃးဝၼ်းသၢၼ်သႃႇတီႈၶိုၼ်းၼႃႈ ၶႂ်ႈႁၵ်ႉမႂ်ႇမႂ်ႇ သႂ်ႇၸုၼ်ႉမူတ်းၼႃႈသီႇ လီႁၵ်ႉၽွင်ႈ တူၺ်းလီယၵ်ႉယိင်းလိူဝ်သႂ် ယုမ်ႉသုမ်း ယုမ်ႉသုမ်း ဢုပ်ႇၶိုဝ်ႁၵ်ႉၼမ်ၵိုၼ်း။ ယၵ်ႉတူၺ်းႁၢင်ႈၽၢင်သႂ်မႃး သၢဝ်ဢၼ်ႁၵ်ႉၼွင်ႁွႆ တွၼ်ႈၽဵတ်ႉၽီ ၽဵတ်ႉၽီမွႆး လီႁၵ်ႉၶဝ်မၼ်း ထုၵ်ႇၸဵပ်းမိူဝ်ႈလပ်းမိုၼ်း။ ပိုၼ်ၼႃႈႁၵ်ႉပၢၼ်မိူဝ်ႈၽွင်း သႃႇၽိုၵ်းတႄႉ ၼႆတီႈၸွမ်းပျေႃႇ ပၢၼ်ႁၢင်ႈလိုမ်းပႅတ်ႈတၢင်းၶီ ပၢၼ်ႁၢင်ႈလိုမ်းပႅတ်ႈတၢင်းၶီ ၶႃႈဢေႃႈၼေႃႈ။ သင်ဝႃႈ သၢတ်ႈပၢၼ်သႂ်မၢဝ် သၢဝ်တီႈတင်ႈတၢင်းႁၵ်ႉလဝ်ႈပွတ်း ၶဝ်ၸိုင်ၵူၼ်းလီ တၢင်းႁၵ်ႉသွင်ၵေႃႈ သိမ်းဝႆႉၼႂ်းၵဵဝ်ႇ ၼႂ်းသိုဝ်ႈပျေႃႇ သႃႇတီႈမိူင်းၵူၼ်း။ ၼႆႉၼႆႉ ႁၵ်ႉတေႃႇ ႁၵ်ႉၵၼ်တႄႉတိုၼ်း ယုမ်ႇတေႃႇယုမ်ႇၵၼ်ဝႆႉ ဢၼ်ၼႆႉမၼ်း ဢမ်ႇမီးလွင်ႈၶီၼူၼ်း။ လွၼ်ႉမူၼ်ႈသႂ်ယုမ်ႇ ဢေႃႈ ၼႆႉ လွၼ်ႉမူၼ်ႈသႂ်ယုမ်ႇ ဢဝ်ၵူႈၼႂ်ၵူႈဝၼ်း တေႃႇတၼ်းႁၢင်ႈႁႅၼ်း ၶႂ်ႈထူပ်းသူလဝ်ႈ ၼုမ်ႇၼေႃႇဢၼ် ငႃးသင်ၵဵင်ႇသႅၼ် ၼေႃႈသူလဝ်ႈ ၵေႃႈၼေႃႈသူႁဝ်း ၼုမ်ႇၼေႃႇပွၵ်ႈဢၼ် လႃႈသင်ငႃးသႅၼ် ၼႆၼေႃႈၼေႃႈ။ ပီႈၼွင်ႉဢိူၺ်း ပုၵ်ႈၼိုင်ႈယဝ်ႉ တွႆႇၼိုင်ႈၼႆၶႃႈၼေႃႈ။ ၵမ်းၼႆႉ သမ်ႉတေပဵၼ်တွၼ်ႈတႃႇ ပေႃႈႁၢင်ႉၼုမ်ႇၸႂ်လီၼႆၶႃႈ။ ဢၼ်ၼႆႉၵေႃႈ ပေႃႈႁၢင်ႉၶဝ်ၵေႃႈ ႁႂ်ႈလႆႈငိၼ်းထွမ်ႇၵႂၢမ်း ႁႂ်ႈမၼ်းၽဵင်ႇၽဵင်ႇၵၼ်ၼႆၶႃႈၼေႃႈ။ ၵမ်းမႃးႁွင်ႉမၢၵ်ႇမႄႈႁၢင်ႉၵူၺ်း ပေႃႈႁၢင်ႉသမ်ႉဢမ်ႇႁွင်ႉပႃးၼႆၵေႃႈ ယၢပ်ႇၼႆၶႃႈၼေႃႈ ပီႈၼွင်ႉၶႃႈ။ လွင်ႈႁၵ်ႉၼႆႉ မၼ်းပဵၼ်လွင်ႈယႂ်ႇလႄႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပႂ်ႉထွမ်ႇထႅင်ႈၼႆၶႃႈ။ မိူဝ်ႈၼႆႉ လုမ်းထွင်ႇၵတ်းၼႃႇလီ ယဵၼ်သႃႇၽိဝ်မႃးလူး ၼၼ်ၶႃႈၼႆႉ ပေႃႈႁၢင်ႈဢမ်ႇၸႂ်လီဢႃႈၼေႃႈ။ လႃႈ ႁၢင်ႈၽၢင်ႁၢင်ႈၸၢႆး ႁၢင်ႈၸၢႆးပီႈ ယူႇယၢပ်ႇဝၢႆး လုၵ်ႈမေးယၢၼ် ၼွင်ႉဝုၼ်ႉၸွမ်းယူႇၼမ် ၵေႃႈႁဵတ်းႁႂ်ႈႁၢမ်ႈၵၢၼ် ဢိူဝ်ႈ သူဝႃႈ သူဝႃႈၼေႃႈ။ သင်ဝႃႈ ပေႃႈႁၢင်ႈၵူၼ်းလီလဝ်ႈ လီၵူဝ်ၸႂ်မေးၼၢင်း ၶၢင်းၸမ်သလမ်ၽိတ်းမေႃး ယွၼ်ႉငိုၼ်းဢမ်ႇတဵမ်ထူၼ်ႈၼၼ်ႉပၼ်။ ဢၼ်ၼႃႈလွင်ႈမီးပၢႆႈၽူဝ်ယွၼ်းၽၢၼ် ၼႃႈၵၢၼ်မၢင်မီး ပီႈႁဝ်း ပီႈႁဝ်း ၶၢတ်ႇလၢႆတၢင်း ၼႆႁႃႉလၢႆတၢင်း။ ႁၢင်ႈလဝ်ႈဢၼ်ၼႃႈ မိူဝ်ႈႁႃမႃးလဵင်ႉ တဵမ်ၵုမ်ႇတႄႉ ဢမ်ႇပႆႇထိုင်တီႈၵူၼ်းၶီႈလဵင်ႉယဝ်ႉ ၵမ်းၼႆႉငၢႆႈၼင်ႇ မိူၼ်ၼူၵ်ႉမိၼ်ပၢႆႈၼႂ်းၶွၵ်ႈ သေလႄႈၼႆႁၢင်ႈ။ ဢေႃႈၶႃႈ ပီႈၼွင်ႉၶႃႈ ၼႂ်းမိူင်းထႆး ယူႇၵုင်းထဵပ်ႈၼႆၶႃႈၼေႃႈ ပႂ်ႉထွမ်ႇယူႇၼႆၶႃႈၼေႃႈ။ ၵေႃႈၸႂ်ၵႂ်ႈၵေႃႈ ပေႃးဝႃႈၽၢၼ်ၶဝ် ငိုၼ်းလႄႈၶမ်း ၼႂ်းၸႂ်ၶႂ်ႈတမ်း မၼ်းပဵၼ်ၼႃႈႁိူၼ်းၵေႃႈ ဢမ်ႇၸႂ်ႈၼေႃႈ ပီႈဢိူၺ်းၸဝ်ႈ ဢမ်ႇၸႂ်ႈ မီးပၢႆးၼွင်ႉယၢၼ် ဢၼ်ၼႆႉႁဝ်းမီးမေႃၸဝ်ႈၵႂၢမ်းဝႃႈ မၼ်းပႆႇပဵၼ်တၢႆလၢႆးလူင် တႅပ်းၶဝ်ႈမုမ်ႈသၢၼ် မၼ်းပႆႇပဵၼ်တၢႆလၢႆးလူင် တႅပ်းၶဝ်ႈမုမ်ႈသၢၼ် ယဝ်ႉၼေႃႈ ယဝ်ႉၼေႃႈ။ ဢေႃႈၶႃႈ ပီႈၼွင်ႉဢိူၺ်း ၵမ်းၼႆႉ ၸင်ႇတင်းမီးသေ ၵေႃႉသိုၵ်းႁၢၼ်ႁဝ်းၶႃႈ ယွၼ်းၵႂၢမ်းမႃး မိူဝ်ႈၽွင်းပီႈတူႉမီးယူႇမိူင်းၵႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ပႂ်ႉထွမ်ႇပၼ်ႁႅင်းသေၵမ်းၼႆၶႃႈ။ ပႂ်ႉထွမ်ႇၶႃႈၼႃႈ ၵေႃႉႁၢၼ်ႁဝ်းၶႃႈ ဢၼ်တူႉသဝ်းယူႇ တီႈၵႆၼၼ်ႉၼႆၶႃႈၼေႃႈ ယွၼ်းၵႂၢမ်းမႃးတီႈပီႈၼၢင်းႁဝ်း ႁႂ်ႈႁွင်ႉမၢၵ်ႇၽၢၵ်ႇပၼ် သႂ်ႇထိုင်ႁိူၼ်းယေး လုၵ်ႈမေးၵေႃႈ ဢမ်ႇၸၢင်ႈႁဵတ်းႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ပႂ်ႉထွမ်ႇသေၵမ်းၶႃႈၼႃႈ။ ၼႆႉၼႆႉ တႃႇလဵၼ်ႈလူ သတ်းပၢၼ်သၢႆၵႃႈၶီႈငႃး ဢဵတ်းလူမေးၼၢင်း ၵေႃႉသဝ်းယူႇမွင်း ထႃႈတၢင်းလင်။ ယဝ်ႉတူၺ်းမိူင်းမီးသေႁူးၶဵမ် တဵမ်သႂ်ႇၶေႃႈၶူမ်ၶၢဝ်းတၢင်း ၼႆႉယၢၼ်မီးၼၢင်း ၼႆႉယၢပ်ႇၼႃႇ ပၢၼ်သတ်းသိုၵ်းႁၢၼ်။ ၵၢၼ်ပုၼ်ႈၽွၼ်းၼႆႉ ဢဝ်ဝႆႉပဵၼ်ၼိုင်ႈ ၶဝ်ႈလတ်းၶဝ်ႈၼႆႉထႅၼ်ႈ ၶိူဝ်းယွႆႈယင်ယၢဝ်း။ ၼႆႉၼႆႉ ၶဝ်ၶိင်ႇၽွၼ်းလေႃႇ ၵေႃႈႁၼ်ဢဝ် တူၺ်းလူး ၶဝ်ၶိင်ႇၽွၼ်းလေႃႇ မၵ်းၵေႃႈႁွင်ႉလူင်းၶူင်းၶၢင်း ၵေႃႈသိုၵ်းပဵဝ် ၼႆႉပႆၶဝ်ၼႂ်းသဵၼ်ႈတၢင်း ဢၼ်လၢႆၶဝ် တီႈလၢႆၶဝ်။ ၼေႃႈၼႆႉ ၶဝ်ၼပ်ႉၶပ်ႉ ၶိုၼ်ႈၵုင်းၶိုၼ်ႈၵွင်း မႅၼ်ႈၵႂၢင်ႈႁိူဝ်းၼူၼ်း ဝူၼ်ႉၸွမ်းလုၵ်ႈမေးၼုမ်ႇၼုမ်ႇဢွၼ်ႇ ပီႈၼၢၼ်းၶွပ်ႈၺႃးၵၼ်ၼႃႇ ပၢၼ်ၵေႃႈသိုၵ်းတေတမ်းတႆႇ ၸွမ်းတပ်ႉတွၼ်ႈသၼ်ႇ ၸွမ်းတပ်ႉတွၼ်ႈသၼ်ႇၼႃႇ ၼၼ်ႉဢေႃႈ ၼၼ်ႉဢေႃႈ ၼေႃႈ။ သင်ဝႃႈၼႆယဝ်ႉ ၸၢတ်ႈပၢၼ်သိုၵ်း လႆႈတုၵ်ႉတွၼ်း လိူဝ်တၢင်းၼွၼ်း သူးလိၼ်တၢင်းၵိၼ် ၼိူဝ်တွင်ႉ လူမွင်ၸႂ် ၽႂ်တေၸၢမ်းႁၼ် ဢၼ်တေပၼ်ၸႂ်မီးႁႅင်း မိူင်းလႅင်းယဝ်ႉၶိုၼ်း ၶမ်ႈလပ်းသိင်ႇ သိင်ႇယွၼ်း ႁဝ်းဝႃႈလွမ်ဝႃႈ ၼႆႉပဵၼ်တီႈယိူင်းမၢႆ။ သၢႆသဵၼ်ႈတၢင်း သၢႆသဵၼ်ႈတၢင်း ၶိုၼ်ႈၼွႆႉႁိူဝ်း ထူင်ပိူဝ်ႈၸေး ႁွႆၼၵ်း မၢၵ်ႇပေႃးႁွႆတဵမ်ၶိင်း။ ဢေႃႈၶႃႈ မႂ်ႇသုင်မိူၼ်ၵၼ်ၶႃႈ။ သင်ဝႃႈမၢင်တီႈလတ်းၶၢင်ႈၼႆႉ ထႅၼ်ႈတွၼ်ႈၼႂ်းပႃႇမႆႉ ဢုမႃႇတွၼ်ႈ ၵျေႃႇမူၼ်ႈၸွမ်းလူမ်းမေႃး တွင်ႈလေႃး တွင်ႈလေႃး ဢေႃႈ ဢေႃႈ ၼူၵ်ႉၵိုဝ်းၶမ်း မွၼ်း ၼေႃႈၼႆႉပၼ်သေႃးပႃးၵွင်ႈတေႃႇလိင်း။ ၼေႃႈၼႆႉ ၼေႃႈၼႆႉ ၽွင်းမႅၼ်ႈၶႃႈ လႅတ်ႇဢွၼ်ႇထွင်ႇ မႃးၵေႃႈ ၸႂ်သမ်ႉပေႃးလီ ၽွင်းလႅတ်ႇဢွၼ်ႇထွင်ႇ မႃးၵေႃႈ ၸႂ်သမ်ႉပေႃးလီ လိုမ်းပႅတ်ႈတၢင်းၶီယဝ်ႉၼေႃႈ ယဝ်ႉၼေႃႈ။ သင်ဝႃႈၼႆယဝ်ႉ ၸိူဝ်းပဵၼ်လုၵ်ႈလၢင်းၼၢင်းမေး ၸဝ်ႈၼႂ်းႁိူၼ်းယေး ယွၼ်ႉၵၢၼ်ဝၢၼ်ႈမိူင်းလႄႈ ၽူဝ်ႁၵ်ႉၼၢင်း လႆႈၼၢင်းၶွပ်ႈၶိုၼ်ႈၼႃႈယုမ်ႇ ၸႂ်ၼႃႈယုမ်ႇ ၸႂ်ၼႃႈယႃႇမႆႈမဝ်ၶီဝႃႈၼႆ။ တၵ်းၵေႃႈၼေႃႈ လွၼ်ႉမွၼ်း ၵေႃႈယွၼ်းၼမ်ၵႂၢမ်း ၵေႃႈထၢမ်ႁပ်ႉ ၵၢၼ်သိုဝ်ႉၵၢၼ်ၸတ်းတႆး ၸဵတ်းပီပီ ပီႈၼၢင်းမျႃးၶမ်း တီႈထႅမ်ၸွႆႈႁႅင်းႁွင်ႉၵႂၢမ်းပၼ်ၼႃႇ ၼေႃႈ ပီႈၼၢင်းမျႃးၶမ်းမႃး တီႈထႅမ်ၸွႆႈႁႅင်းႁွင်ႉၵႂၢမ်းပၼ်ၼႃႇ ယူႇၼႃႇ ယူႇၼႃႇၼေႃႈ။ ဢေႃႈၶႃႈ ၵေႃႈယွၼ်ႉၵႂၢမ်းမႃး ၸၢႆးဝၼ်းလီ တူၺ်းယူႇၸွမ်းသၼ်လွႆတႆးလႅင်းၼႆၶႃႈၼေႃႈ။ ႁႂ်ႈလႆႈမီးတၢင်းႁၢၼ်ႉၸႂ်သေၵမ်းၼႆၵေႃႈ ဢိတ်းၵေႃႈဢွတ်းၼႆၶႃႈၼေႃႈ။ ယဝ်ႉၵေႃႈမီးထႅင်ႈ ၵေႃႉဢၼ်ႁွင်ႉၵႂၢမ်း ယွၼ်းၵႂၢမ်းမႃးၼႆၶႃႈ ၵူႈၵေႃႉၵူႈၵူၼ်း ၶႃႈၶဝ် ၵူၼ်းၵေႃႉလဵဝ်ၼႆႉၼႆၶႃႈ ဢၼ်ဢမ်ႇလႆႈတူၵ်းသိုဝ်ႈတူၵ်းသဵင်ၼႆၵေႃႈ ၶႅၼ်းတေႃႈႁၢၼ်ႉၸႂ်ပၼ်သေၵမ်းၼႆၶႃႈၼေႃႈ။ ၵၢၼ်ပၢႆးမွၼ်းႁဝ်းၶႃႈ ဝၼ်းၼၼ်ႉၼႆ ႁဝ်းၶႃႈႁၵ်ႉၽဵင်ႇၽဵင်ႇ ဢမ်ႇဝႃႈၸၢဝ်းၶိူဝ်း ဢၼ်သူင်ၵဵၵ်ႈထွမ်ႇၵႂၢမ်းတႆးပၢၼ်ၵဝ်ႇႁဝ်းၶႃႈၼၼ်ႉ တင်းၼမ်ၼႆၶႃႈ။ မီးပီႈၼွင်ႉႁဝ်းၶႃႈ လၢႆၵေႃႉလၢႆၸုမ်း လၢႆၸိူဝ်းလၢႆၸၢဝ်းၼႆၶႃႈၼေႃႈ။ ႁႂ်ႈလႆႈမီးလွင်ႈတၢင်းၶိုၼ်ႈယႂ်ႇမႂ်ႇသုင်သေလႄႈၼႆ ၶႃႈၶဝ်တေႁွင်ႉၵႂၢမ်းထႅင်ႈ ပုၵ်ႈၼိုင်ႈၼႆၶႃႈၼေႃႈ။ ၸူဝ်ႈပႆႇႁွင်ႉၵႂၢမ်းၼႆႉ ပၼ်ပီႈမေႃႁွၼ်တေႃႇယေႃးႁဝ်းၶႃႈ လိုဝ်ႈၵိၼ်ၼမ်ႉသႃႇယႃႈႁိဝ်းဢွၼ်ႇသေၼႆၶႃႈ။ ပီႈၼွင်ႉႁဝ်းၶႃႈ လွင်ႈၵၢၼ် ႁဝ်းၶႃႈ ႁႂ်ႈမီးလွင်ႈတၢင်းၵတ်းယဵၼ်ၸႂ်ၼႆႉၼႆ မၼ်းမီးတွၼ်ႈတႃႇၵၢၼ်ပၢႆးမွၼ်းၼႆႉၵူၺ်းၼႆၶႃႈ။ ၵၢၼ်ပၢႆးမွၼ်းတႆးႁဝ်းၶႃႈၼႆႉ ဢမ်ႇသႄႉ ဢမ်ႇယွင်ႈ ဢမ်ႇၼႄးၽႂ်ၼႆၶႃႈ။ ပၼ်ႁႅင်းၼမ်ႉၸႂ် တေမႃးထႅင်ႈၵွၼ်ႇၼႆၶႃႈ။ ၵၢၼ်ႁွင်ႉမၢၵ်ႇၽၢၵ်ႇတွၼ်ႈပၼ် ၼႂ်းတူင်ႇဝူင်းၵူၼ်းႁဝ်း ၼႃႈႁိူၼ်းတႃယေး ၽူဝ်မေး ၶႃႈၶဝ် ယၢမ်ႈယိၼ်းယၢမ်ႈႁၼ်ၼႆၶႃႈ။ မေးလူင် ဢမ်ႇမီးလွင်ႈတၢင်းႁၢၼ်ႉၸႂ်တေႃႇမေးၼွႆႉ ထုပ်ႉထုပ်ႉပေႃႉပေႃႉ မၢင်တီႈမၢင်တၢင်း ပေႃးၶႃႈႁႅမ်ၵၼ်တၢႆၵေႃႈမီးၼႆၶႃႈ။ ၵူၺ်းၵႃႈ ၸၢဝ်းၶိူဝ်းလႂ် ဢမ်ႇလၢတ်ႈၼႆၶႃႈၼေႃႈ။ ပေႃးလၢတ်ႈတေတုမ်ႉတိူဝ်ႉၼႆၶႃႈ။ မၼ်းပဵၼ်ၶိူဝ်းၵူၼ်းၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ယူႇတီႈၽူဝ်ဝႆႉၶႃႈ ပီႈၼွင်ႉဢိူၺ်း။ လွင်ႈႁၵ်ႉၼႆႉၶႃႈၼႃႇ ႁဝ်းၶႃႈတေလႆႈလၢတ်ႈတီႈၽူဝ်ၶႃႈ ပီႈၼွင်ႉၶႃႈ။ ၽူဝ်ႁဝ်းၶႃႈၼၼ်ႉ သမ်ႉဝႃႈ မၼ်းယူႇဝႆႉယဵၼ်ယဵၼ် ဢမ်ႇမီးလၢႆၸႂ်လၢႆမေးၼႆ ၽူႈယိင်းၶႂ်ႈမႃးလၢတ်ႈတၢၼ်ႇၼိုင်ႈၵေႃႈ တေဢမ်ႇၶဝ်ႈၸႂ်ၼၼ်ႉၼႆ မၼ်းယူႇတီႈၽူဝ်ႁဝ်းဝႆႉၶႃႈ။ မၼ်းဢမ်ႇၵဵဝ်ႇၵပ်းတီႈဢၼ်မေးၼွႆႉၼႆၶႃႈၼေႃႈ။ မေးၼွႆႉၼၼ်ႉ ၵႃႈပေႉမၼ်းၶႂ်ႈလၢတ်ႈ ၵႃႈပေႉမၼ်းၶႂ်ႈမႃးၵဝ်းၼႆၶႃႈ။ ယူႇတီႈမႃးႁူဝ်ၸႂ်ၸဝ်ႈၽူဝ်ႁဝ်း။ ယွၼ်ႉပိူဝ်ႈၸိူင်ႉၼၼ် ပီႈၼွင်ႉႁဝ်းၶႃႈ လိုမ်းလႃး ၼႂ်းၼႃႈႁိူၼ်းတႃယေး ႁႂ်ႈဢၼ်ၽူဝ်မေး ႁႂ်ႈပေႃးဢွမ်ႇလွမ်ႈၵၼ်ၼၼ်ႉၼႆ ၶႃႈတေလၢတ်ႈပိူင်တႅၵ်ႈမၼ်း သင်ဝႃႈပဵၼ်ၶိူဝ်းတႆးႁဝ်းၶႃႈၼႆ လွင်ႈၵူတ်ႉၽူဝ်ႁိမ်မေးၵၼ်ၸိူဝ်းၼႆႉၼႆ ႁႂ်ႈမၼ်းလူတ်းယွမ်းၼႆၶႃႈ။ ပဵၼ်ၸိူင်ႉႁိုဝ်ၼႆ ႁဝ်း တႆးႁဝ်းၶႃႈ ၸႂ်တေတႅၵ်ႇယၢႆႈၵၼ်တိၵ်းတိၵ်းၼႆၶႃႈ ပီႈၼွင်ႉၶႃႈ။ ပေႃးတေဢဝ်လွင်ႈဢၼ်ၵိလေႇသႃႇ လွင်ႈတၢင်းႁၵ်ႉတႃႇၼႃႇတႃလႄႈ ႁူဝ်ၸႂ်ၼႆႉၼႆ ၵေႃႉၼိုင်ႈၵေႃႈဢမ်ႇပေႃး ပၢၵ်ႇၼိုင်ႈၵေႃႈဢမ်ႇပေႃးၼႆၶႃႈ။ ဢၼ်ၼႆႉၶႃႈၼႃႇ ယွၼ်ႉပိူဝ်ႈတၢင်းႁၵ်ႉၼႆႉ မၼ်းၵဵဝ်ႇၵပ်းမႃးၼမ်ၼႃႇၼႆၶႃႈၼေႃႈ။ ပိူင်ႁိူၼ်းႁဝ်းၶဝ်ၶႃႈ ပေႃးလဵင်ႉလႆႈလႆႈ ဢဝ် 10 မေးၵေႃႈလႆႈယူႇၼႆၶႃႈ။ ပေႃးၽူႈယိင်းၽွမ်ႉၼႆၶႃႈၼေႃႈ။ ပေႃးဝႃႈတႆးႁဝ်းၶႃႈ ဢဝ် 10 မေး ၼိုင်ႈမေးၼႆႉ မီးလုၵ်ႈၼိုင်ႈ 10 ၼႆ ဢေႃႈ ႁႅင်းႁဝ်းၶႃႈ ၶိုၼ်ႈယႂ်ႇမႃးၼႆၶႃႈ။ ဢၼ်ၼႆႉၶႃႈၼေႃႈ သင်ပဵၼ်လႆႈၶႃႈ။ ၵူၺ်းၵႃႈ မႄႈႁိူၼ်းၼုမ်ႇႁဝ်းၶဝ်ၶႃႈ ၶႃႈၵေႃႈတေၶႂ်ႈသင်ႇတွၼ်ႈပၼ် ႁႂ်ႈဢဝ်တြႃးႁွင်းလုၵ်ႈလုင်းၸႂ်ဢိတ်းၼိုင်ႈ။ ႁဝ်းၶႃႈမႃးပဵၼ်ၵူၼ်းဢွၼ်ႇၼိုင်ႈၸၢတ်ႈ ဢမ်ႇၼမ်ၵေႃႈ ပၢၵ်ႇပၢႆဢိတ်းဢိတ်းၵေႃႈ ႁဝ်းၶႃႈပေႃးတေလႆႈမိူဝ်းယဝ်ႉၼႆ ၼင်ႇႁိုဝ်ႁဝ်းၶႃႈ ပေႃးတေလႆႈၵတ်းယဵၼ်။ ဢၼ်ပဵၼ်ၵေႃႉပဵၼ်ၼၢင်းယိင်းသၢဝ်ဢွၼ်ႇၶဝ် မႄႈႁၢင်ႉၶဝ် ဢၼ်ၵႂႃႇၵဝ်းၽူဝ်ပိူၼ်ႈၼႆၵေႃႈ ဢၼ်ၼၼ်ႉ ၶႅၼ်းတေႃႈလူတ်းယွမ်း လိူၵ်ႈႁႃပေႃႈႁၢင်ႉမၢဝ်ႇ ပေႃႈႁၢင်ႉၼမ်တႄႉတႄႉၶႃႈ ပီႈၼွင်ႉၶႃႈ။ ပေႃႈႁၢင်ႉၵေႃႈမဝ်းၽူႈယိင်းၶႃႈ ပီႈၼွင်ႉၶႃႈ။ တၢင်ႇသၢႆမၢႆမႃးၼႆၶႃႈ။ ပဵၼ်ပေႃႈႁၢင်ႉတၢင်းမိူင်း ႁၵ်ႉမႄႈ ႁၵ်ႉသၢဝ်မိူင်းယႂ်ႇၼႆၶႃႈ။ ဢၼ်ၼၼ်ႉၵေႃႈ ပဵၼ်ဢၼ်ဢမ်ႇလိုမ်းၼႆၶႃႈ ႁၵ်ႉၼႃႇၼႆၶႃႈ ဝႃႈၼေႃႈ။ လွင်ႈႁၵ်ႉၼႆႉ ဢမ်ႇဝႃႈၵူၼ်းၸၢႆးၵူၼ်းယိင်းၶႃႈ။ တေႃႈလဵဝ် ၽူႈယိင်းသမ်ႉၼမ်ၼႆ ၵူၼ်းၸၢႆးၶႃႈ။ ဝၢႆးၼႆႉမႃးၼႆႉ ၽူဝ်ၼိုင်ႈၵေႃႉၼႆႉ တေလႆႈမီး 10 မေး 20 မေးၶႃႈ ပီႈၼွင်ႉၶႃႈ။ ၵူၼ်းၸၢႆးဢေႇၼႆၶႃႈၼေႃႈ ၵၢပ်ႈပၢၼ်မၼ်းၼႃႇၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ၵၢၼ် သင်ၸိူဝ်ႉဝႃႈ မႄႈႁိူၼ်းၼုမ်ႇႁဝ်းၶဝ် ဝူၼ်ႉဝႃႈ ပေႃးမႃးၸူးႁဝ်း ပဵၼ်လုၵ်ႈပဵၼ်မေးၵေႃႈ မၼ်းႁၵ်ႉႁဝ်းယူႇ၊ ပေႃးဝႃႈမၼ်းၵႂႃႇၸူးပိူၼ်ႈၼႆၵေႃႈ မၼ်းႁၵ်ႉပိူၼ်ႈၵေႃႈ ႁဝ်းဝူၼ်ႉဝႃႈ မၼ်းႁၵ်ႉႁဝ်းတႃႇသေႇၼႆတႄႉ ၵတ်းယဵၼ်ၶႃႈၼေႃႈ။ ၵူၺ်းၵႃႈ မၼ်းတေဢမ်ႇပဵၼ်ၼၼ်ၶႃႈ။ တၢင်းႁၵ်ႉၼႆႉ မၼ်းႁူမ်ႈၵၼ်ၼႆၶႃႈၼေႃႈ။ ၵူၺ်းၵႃႈ ပေႃးဢဝ်ၼႂ်းၸႂ်ထၢတ်ႈတြႃးတႄႉ ဢေႃႈ ႁဝ်းမႃးလိုဝ်ႈႁူမ်ႈမႆႉဢၼ်လဵဝ်ၵၼ်ၵူၺ်း၊ ဢမ်ႇႁိုင်ၵေႃႈ ႁဝ်းၶႃႈပဵၼ်ၶႅၵ်ႇၵမ်ႇၽႃႇၵူၺ်းၼႆ မၼ်းၵေႃႈတေထဝ်ႈတေတၢႆၵူၺ်း၊ ႁဝ်းၵေႃႈတေထဝ်ႈတေတၢႆၵူၺ်းၼင်ႇၵဝ်ႇ တေသဵဝ်ႈလႄႈၼၼ်ႉ။ ဢၼ်ၼႆႉၶႃႈၼႃႇ ဝူၼ်ႉလီလီၶႃႈ။ မႄႈႁိူၼ်းၼုမ်ႇႁဝ်းၶဝ် ယႃႇပေဝူၼ်ႉၼမ်ၼႆၶႃႈ။ ႁဵတ်းႁႂ်ႈမၼ်းတုမ်ႉတိူဝ်ႉ သၢႆႁိူဝ်ႇၸိူဝ်ႉၶိူဝ်း ၼေႃႇတႅၼ်းႁဝ်းၼၼ်ႉ တေလႆႈမွင်ၸႂ်တိူဝ်ႉၸႂ်ၸွမ်းႁဝ်းၼႆၶႃႈ။ ၽူဝ်ႁဝ်းၶႃႈ တၢင်းႁၵ်ႉၼႆႉၼႆ မိူဝ်ႈပႆႇၶၢတ်ႇပႆႇယၢၼ်ၵၼ်ၼၼ်ႉၼႆ ႁႂ်ႈဢၼ်မႄႈႁိူၼ်းၼုမ်ႇႁဝ်းၶႃႈ ယႃႇပေပွင်ႉပေလႃႇၽူဝ် ယႃႇပေတဵၵ်းတဵင် ပၼ်ႁႂ်ႈၸႂ်ၶဝ်ဢုၼ်ႇၼႆၶႃႈ။ ပေႃးမႃးၼႆၵေႃႈ သုၼ်ႇလီမီးတီႈ ႁဝ်းမေႃယုမ်ႉမေႃလၢတ်ႈတေႃႇၵၼ်ၼႆၶႃႈ။ ၽူဝ်ႁဝ်းၼၼ်ႉၼႆ ပေႃးမၼ်းၽႅဝ်မႃးၵႆႉႁိူၼ်း မၼ်းၵႂႃႇႁႃငိုၼ်းၼႆၶႃႈ ပီႈၼွင်ႉၶႃႈ။ ပေႃးႁဝ်းၶႃႈၵႆႉပွင်ႉၵႆႉလႃႇ ၵႆႉၶီႇၼဵၵ်းတဵၵ်းတဵင် ဢမ်ႇပၼ်ၸႂ်ၶဝ်လွတ်ႈလႅဝ်းၼႆ ၶဝ်ၵေႃႈသမ်ႉတေမီးထႅင်ႈၵေႃႉႁၵ်ႉၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ၼင်ႇႁိုဝ်ၼႃႈႁိူၼ်းတႃယေးၼႆႉ မိူဝ်ႈတေဢဝ်ၵၼ်တႄႉ မိူဝ်ႈပဵၼ်သၢဝ်ပဵၼ်မၢဝ်ႇႁၵ်ႉၵၼ် ပွင်ပၢင်ၶႅၵ်ႇၼႆႉ ၵိုၼ်းဢိုင်ႇဢိုင်ႇၼႆၶႃႈ။ ပေႃႈမႄႈမီးငိုၼ်းၶမ်း ႁဵတ်းပၼ်ႁႂ်ႈမၼ်းႁၢင်ႈလီတႃ ထိုင်တီႈဢဝ်ၵၼ်ၸူဝ်ႈၵႅပ်ႉၸူဝ်ႈၵမ်း ၵႂႃႇၽႅဝ်မိူင်းပိူၼ်ႈ ပွႆႇၽႃႉၵၼ်ပႅတ်ႈၸိူဝ်း ၸႃႉၵႂႃႇၸိူဝ်းၼႆႉၼႆ ယူႇတီႈလႂ်ၶႃႈ။ ယူႇတီႈၼၢင်းယိင်းႁဝ်းၽွင်ႈ ယူႇတီႈၵူၼ်းၸၢႆးႁဝ်းၽွင်ႈ ဢမ်ႇမေႃဢွမ်ႇလွမ်ႈ လွင်ႈထၢင်ႇလွင်ႈထိူမ်လွင်ႈၽိတ်းၵၼ် ဢၼ်ၼႆႉၶႃႈ တေပၼ်ၼႃႈႁိူၼ်းႁဝ်းၶႃႈ တႅၵ်ႇယၢႆႈၵၼ်ၼႆၶႃႈ။ ဢၼ်ၼႆႉၶႃႈၼေႃႈ ပီႈၼွင်ႉဢိူၺ်း။ သုပ်းမေႃယေႃးၶေႃးၵိၼ်ဢိမ်ႇ ႁႂ်ႈၽူဝ်ႁဝ်းႁၵ်ႉႁဝ်း လိူၵ်ႈဢဝ်ၵႂၢမ်းလီၵႂၢမ်းဝၢၼ်ပွၼ်ႈပၼ် ၶဝ်ၵေႃႈဢမ်ႇပၢႆႈႁဝ်းၶႃႈ ပီႈၼွင်ႉၶႃႈ။ ယႃႇပေထၢင်ႇၶႃႈ ပီႈၼွင်ႉၶႃႈ။ ၶိူင်ႈမူၼ်ႈၼႂ်းတၢင်းပျေႃႇ ၼႂ်းၽူၼ်းၼႂ်းၼႅတ်ႉၼႆႉ ၶႂ်ႈဢဵၼ်းဢဵၼ်းၼႆၶႃႈၼေႃႈ။ ပေႃးဢမ်ႇၸႂ်ႈဢၼ်တႄႉ မၼ်းၵေႃႈယဝ်ႉၼႆၶႃႈ။ ဢၼ်ပေႃႉၵၼ်ႁႅမ်ၵၼ် ႁႂ်ႈလုတ်းယွမ်းၶႃႈ ၼၢင်းယိင်းႁဝ်းၶႃႈ။ ဢၼ်ၼႆႉ ၶႅၼ်းဢဝ်ပႂ်ႉထွမ်ႇထႅင်ႈ တၢင်းၵႂၢမ်းဢၼ်ၶႃႈၶဝ် တေယွၼ်းသူး ၽၢၵ်ႇတွၼ်ႈပၼ် ၸၢဝ်းၶိူဝ်းမိူင်းတႆး မိူင်းလွႆ ၽႅၼ်ႇလိၼ်မိူင်းလွႆႁဝ်းၶႃႈၼႆၶႃႈၼေႃႈ။ ၽႅၼ်ႇလိၼ်မိူင်းတႆးႁဝ်းၶႃႈၼႆႉ မၼ်းႁၢင်ႈလီ ယွၼ်ႉပိူဝ်ႈမီးသၼ်လွႆသုင်ၼႆၶႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ပႂ်ႉထွမ်ႇပႂ်ႉငိၼ်း ၶေႃႈၵႂၢမ်း ၽၢၵ်ႇတွၼ်ႈပၼ် ႁႂ်ႈလႆႈမီးလွင်ႈၶိုၼ်ႈယႂ်ႇလႄႈၼႆ ႁႂ်ႈလႆႈမႂ်ႇသုင် ၸွမ်းၵၢပ်ႈပၢၼ်ဝၢၼ်ႈမိူင်း ႁိူဝ်ႈပိူင်သႂ် ယႃႇပေႁႂ်ႈလႆႈမီးၽူႈၶဵၼ်ဢၼ်ဝႃႈၼၼ်ႉၼႆ ၶႃႈၶဝ်တေဢဝ်ၽဵင်းၵႂၢမ်းဢၼ်သေလႄႈ ႁွင်ႉမၢၵ်ႇၽၢၵ်ႇတွၼ်ႈပၼ်ပီႈၼွင်ႉၶႃႈ ပႂ်ႉထွမ်ႇသေၵမ်းၶႃႈ။ ၶႃႈ။ ဢေႃႈၶႃႈ ၽၢၵ်ႇတွၼ်ႈထိုင်ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆးႁဝ်းၶႃႈ ဢၼ်ဝႃႈ ႁႂ်ႈႁဝ်းၶႃႈ လႆႈၸၢမ်ႇၼိပ်ႉပၢၼ်ႇမိူင်းၵူၼ်းလႄႈမိူင်းၽီၼႆၶႃႈၼေႃႈ။ ထွမ်ႇဢဝ်လွႆးလွႆးၶႃႈ။ ဝၼ်းဢီးဢိတ်းၶႃႈၼေႃႈ ပီႈၼွင်ႉၶႃႈ။ မိူဝ်ႈၼႆႉ ယၢင်ႈတူၺ်းမိူင်းၶမ်းမႃးပႅင်းသႂ် သဵင်ဝၢၼ်ပိဝ်ၵႆ ၸွမ်းလူမ်း ၸူမ်းၸူမ်းသိူဝ်းသိူဝ်း ၸၢဝ်းၶိူဝ်းၵူၼ်းသႂ် တီႈၼႂ်းၸိုင်ႈၶူင်းၵၢင် ၵမ်းၼႆႉ ပႂ်ႉထွမ်ႇသဵင်ဢွၼ်ႇမႄႈတႆး ၸႂ်ဝႆႉၼင်ႇ သၢႆၼမ်ႉၶူင်း လိူၼ်ၶိုၼ်ႈလိူၼ်လူင်း ၼမ်ႉပၢင်ၼမ်ႉၶူင်း ပွင်ၵၼ် ၶွပ်ႈၵၼ် တီႈၼႃႈၵေႃႈ သိုဝ်ႈလီၼႃႈႁၢင်ႈ။ ၽၢင်ႁၢင်ႈမိူင်းၸိုင်ႈ ၶျၢမ်းသႃႇ တႃႇဢေႃးဢလၢင်းၵႂႃႇ ၼႆၵေႃႈပဵၼ်လွင်ႈတၢင်းလီ တႃႇဢဝ်ဢလၢင်းပိုၵ်ႉပႃႉပႃႇရမီႇ ပဵၼ်လွင်ႈတၢင်းလီ မီးသုၵ်ႉမီးသီၶႃႈၼႃႇၼေႃႈ။ သင်ဝႃႈၼႆၼႆႉ ပီႈၼွင်ႉႁဝ်း ပေႃးတေႁၢင်ႈလီတၼ်းတႃႇ ၼမ်ႉသႂ်သမ်ႉၵႃႈႁွတ်ႈတီႈမျၢတ်ႈ တိုၼ်းၼမ်မီးမႆႈမီးၶီ ၼေႃႈၼႆႉမၼ်းမီးမႆႈမီးၶီ ပီလၢႆတဵၼ်းၶူး ပီလၢႆတဵၼ်းၶူး တွင်းႁူႉၸၵ်း ႁၢင်ႈတူဝ်ၼႆႉ ၼေႃႈၼႆႉ တွင်းႁူႉၸၵ်း ႁၢင်ႈတူဝ်ထဝ်ႈပဵၼ်လုၵ်ႈ ပဵၼ်လုၵ်ႈႁွမ်သူပႃး ဢလၢင်းၵၢမ်ႇႁဝ်းၶႃႈတႄႉမိူဝ်း။ ၼႆယဝ်ႉ တူဝ်ယုၵ်ႉတူဝ်ၼမ် တူၺ်းလူး တူဝ်ယုၵ်ႉတူဝ်ၼမ်ၶၼ်ႇထႃႇ မိူဝ်ႈလႂ်ပႃးမႃးၸၢမ်ၵူႈသေႃး တေႃႇၽေႃႇလႄႈတေႃႇမႃး ႁၢင်ႈလီဢိၵ်ႇႁၢင်ႈသႃႇ တုၵ်ႉၶလႄႈတၢင်းၵျေႃႇ မိူၼ်ၵူႈၶိူဝ်းၶိူဝ်း။ ၸိူဝ်းၵူႈၵူၼ်း ႁႂ်ႈမီးလွင်ႈပၢႆးႁူႉပၼ်ႇၺႃႇ ၼေႃႈ ႁႂ်ႈမီးလွင်ႈပၢႆးႁူႉပိင်ႇၺႃႇ တႃႇဢွၼ်ပူၼ်ႉ ပူၼ်ႉၽေးမိုၼ်ႇသႅၼ် သိုဝ်ႈလတ်းသိုဝ်ႈထွမ်ႇယၢပ်ႇ လူင်ၼေႃႈ ၶေႃႈတႆးဝၢၼ် ၸိုင်ႁႂ်ႈသူသဝ်းပေႃး ပူၼ်ႉတၢင်းယၢၵ်ႈတၢင်းၽၢၼ် ၶႃႈၼႃႇၼေႃႈ။ သင်ဝႃႈၼႆၼႆႉ ပီႈၼွင်ႉႁဝ်းဢိူၺ်းၼႃႇ ပီႈၼွင်ႉၸၢဝ်းၶိူဝ်း မိူင်းမီးသၼ်လွႆႁဝ်း လွတ်ႈယၢၼ်ၶီႈၽၢၼ် ၽွမ်ႉၵၼ် ၽွမ်ႉၵၼ်ႁၢင်ႈလီဝႆးဝႆး ၼႂ်းၵႂၢမ်းၼႆႉ ဢမ်ႇသဵင်ႈဝႃႈၼႆ ၽႂ်ၶႃႈၼႃႇ။ ၵႃႈယႃႇလႄႈၸမ် လွင်ႈလမ်လွင်ႈပဝ်ႇ လွင်ႈၽေးယႃႈၵဝ်ႇ ၵေႃႈၸိုင်ႁႂ်ႈသူၸႃႉ ႁဝ်းၶႃႈသဝ်းယူႇၼိမ် ယဝ်ႉမီးၶမ်း ၼႆယဝ်ႉ ပီႈၼွင်ႉႁဝ်း ဢၼ်လီၸဵမ် ၼႂ်းၶူင်းပွၵ်ႉတွင်ႇ ထုင်ႉဢိူင်ႇဝၢၼ်ႈၵူႈထၢၼ်ႈ လီဢိမ်ႇၸၢၼ်ႇ ၶိူဝ်းၵိလေႇသႃႇ လွင်ႈယႃႈၵဝ်ႇ လွၼ်ႉမဝ်းယဝ်ႉ ႁဝ်းလူဝ်ႇမီးထၢတ်ႈသိၼ်ၼႃႇထႃႈ။ တၢမ်ၼင်ႇၵႂၢမ်း ၼႆႉဢဝ်သႂ်ႇၸိမ်ႇၸွမ် ထွမ်ႇၸဵမ်ငဝ်ႈမိူဝ်ႈပၢႆ ၸၢမ်းထွမ်ႇပျေႃႇပျေႃႇ ၸဵမ်ငဝ်ႈမိူဝ်ႈပၢႆ ၶႃႈၼႃႇၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ ၵမ်းၼႆႉ ၶႃႈၶဝ်သမ်ႉတေႁွင်ႉၵႂၢမ်းလွင်ႈၶူင်းဢွၼ်ႇ ပွတ်းတွၼ်ႈၼိုင်ႈသေ ယွၼ်းလႆႈၽၢတ်ႇယၢၼ်ပီႈၼွင်ႉၶဝ်ၵွၼ်ႇၶႃႈ ၼႆၶႃႈၼေႃႈ။ ဢၼ်ၼႆႉ တၢင်းမူၼ်ႈတၢင်းၵျေႃႇ ၽွင်းယၢမ်းမိူဝ်ႈပဵၼ်ၶူဝ်ႇဝိတ်ႉ 19 ပီႈၼွင်ႉၶႃႈ ၶၢတ်ႇၵၢၼ်ၶၢတ်ႇငၢၼ်း ပိူၼ်ႈပိၵ်ႉဝၢၼ်ႈပိၵ်ႉမိူင်း ၼင်ႇႁိုဝ်သမ်ႉပေႃးတေလႆႈၵျေႃႇလႆႈသိူဝ်း ႁႂ်ႈမီးမင်ႇၵလႃႇ တွၼ်ႈတႃႇႁဝ်းႁႃးပႃးၽွမ်ႉၵၼ် ႁႂ်ႈၵတ်းယဵၼ်ၼၼ်ႉၼႆ ႁႂ်ႈလႆႈ ဢမ်ႇၸႂ်ႈလႆႈဝႃႈ ဢေႃႈ ပီႈၼွင်ႉမျၢတ်ႈတီႈႁဝ်းၶႃႈ ဢႃႇယုၵေႃႈ ယႂ်ႇၶိုၼ်ႈမႃးယဝ်ႉ ပဵၼ်သင်လႆႈမႃးႁွင်ႉၵႂၢမ်း ၼႆၵေႃႈ တေဢမ်ႇမီးၽႂ်ဝႃႈၼင်ႇၵဝ်ႇၼႆၶႃႈ။ ဢၼ်ၼႆႉမၼ်းပဵၼ်တွၼ်ႈတႃႇပၼ်ႁႅင်း ၸၢဝ်းၶိူဝ်းၸိူဝ်ႉၶိူဝ်းႁဝ်းၶႃႈ လႆႈမူၼ်ႈလႆႈသိူဝ်းၼႆၶႃႈ။ ပႂ်ႉထွမ်ႇၵႂၢမ်းလွင်ႈၶူင်းၶႃႈၼႃႈ ပီႈၼွင်ႉၶႃႈ။ ၼႆၼႆႉ ၼႆၼႆႉ ဢွင်ႇသီႇ သီႇႁွင်ႇ မႅတ်ႉတႃႇပွင်ႇပၼ်လပ်းၶမ်း တိူၼ်းလီၸဵမ်မၼ်းတၵ်းသူၼ်ၼႃး ပႃးသဝ်းႁႆႈၵေႃႈပီး သဝ်းၼႃးၵေႃႈမီး ၶဝ်ႈႁွင်ႈတဵမ်ဢမ်ႇလိပ်း လီတီႈႁႅင်းတွၼ်း ပွင်တီႈပၢႆ ၶဝ်ႈသူႇသဝ်းမီးၶွၼ်ႇ။ ဢၼ်ၼႆႉပဵၼ်ၵႂၢမ်းလွင်ႈၶူင်းၼႆၶႃႈ။ တၼ်းၵႂၢမ်း မႄႈၼၢင်းသၢင်ႇသၢဝ်း သၢင်ႇသၢဝ်း ထုင်ႉမိူင်းၵႆတၢၼ်ႇတၢၼ်ႇ မိူင်းတၢင်းယၢၼ် ယၢမ်းသွင်ၵူၼ်း သင်ဝႃႈပီႈၼွင်ႉတႆးႁဝ်းဢႃႈ ၵုမ်းၵမ်မႃး ပွၵ်ႈမႆႈႁၢင်ႈမူၼ်းမူၼ်း မၼ်းလႅပ်ႈသမ်ႉမႄႈတႆး သၢင်ႇသၢဝ်းထုင်ႉမိူင်း တပ်ႉတူၼ်လွႆတွႆႇႁႆႈ သၢဝ်းလိုဝ်းယိမ်းတႆးၵေႃႈ မႆႈႁူၵ်းၸဵၼ်။ ၽႅၼ်ႇလိၼ်ဝၢၼ်ႈႁဝ်း ၸဵမ်ၵွၼ်ႇၵွၼ်ႇ ဢၼ်ၵမ်ႇၽႃႇလၢႆ ၼႆႉဢဝ်သႂ်ႇထိုင် ၼၢႆးလွႆႁိူၼ်းၶႃႈ ၶႃႈၼေႃႈ။ တုမ်ႇဝူင်းၵႂၢင်ႈသွင်သၢၼ်း ဢၼ်ထႃႈၶိင်းလွႆၼိူတ်ႇယုင်ႈ ထုင်ႉယၢမ်းၵိၼ် ၶဝ်ႈလၢမ်းထုင်ႉၼႂ်းမူၵ်ႈ မၢင်ပွၵ်ႈ မၢင်ပွၵ်ႈႁဝ်းသႂ်ႇထိုင်ထႅင်ႈ မွၼ်းဢွပ်ႇလေႃးယုၵ်ႉ။ ဢေႃႈၶႃႈ မႂ်ႇသုင်ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈဝၢၼ်ႈၵူႈမိူင်း ၵူႈထုင်ႉၵူႈတႅင်း ၵူႈဢူင်ႇၵူႈယွင်ႈ ဢၼ်ႁဝ်းၶႃႈမုင်ႈမွင်းၼၼ်ႉၼႆႉ ႁႂ်ႈလႆႈၵတ်းယဵၼ် ၽေးၶဵၼ်သင်ၵေႃႈ ယႃႇပေႁႂ်ႈလႆႈၵိူတ်ႇၶိုၼ်ႈမႃး ၼႂ်းၽႅၼ်ႇလိၼ်မိူင်းၵူၼ်းႁဝ်းၶႃႈၼႆႉသေၵမ်းၼႆၶႃႈၼေႃႈ။ ႁႂ်ႈဢၼ်ပီႈၼွင်ႉႁဝ်းၶႃႈ ယူႇလီၵိၼ်ဝၢၼ် ႁဵတ်းၵၢၼ်တိူဝ်းတွၼ်း ယၢမ်းၼွၼ်းလပ်းလီ တၢင်းၶီႁၢမ်းမီး ႁႂ်ႈလႆႈမီးတူၼ်ႈငိုၼ်းတူၼ်ႈၶမ်း တမ်းတီႈလႂ်ၵေႃႈ ၵူၼ်းၶွၼ်ႈ ႁႂ်ႈလႆႈမေႃတွၼ်ႈသူပ်းတွၼ်ႈၵႂၢမ်း သဵင်လီသဵင်ဝၢၼ် ၵူႈယၢမ်းၽွင်းၼႆၶႃႈၶဝ်။ ၽူႈႁွင်ႉၵႂၢမ်းၼႆႉၵေႃႈ သဵင်တေဢမ်ႇၶၢတ်ႇ ဢမ်ႇထၢတ်ႇ ဢမ်ႇဝၢႆး ၸဵမ်ယိင်းလေႃးၸၢႆးၶိင်းၼၢႆးႁဝ်းၶဝ် ၵူႈၵေႃႉၵူႈၵူၼ်းၼႆႉ ၸဵမ်တီႈဢၼ်သင်ႇၶႃႇယၢၼ်းၶဝ်ၸဝ်ႈ ဢၼ်တေႁွင်ႉၵႂၢမ်းၽၢၵ်ႇတွၼ်ႈ ရႁၢၼ်းၸဝ်ႈၶဝ်ၼႆႉၵေႃႈ တေမႃးထႅင်ႈ တေသိုပ်ႇႁွင်ႉမၢၵ်ႇၽၢၵ်ႇတွၼ်ႈ ယုၵ်ႉယွင်ႈ သင်ႇၶ သင်ႇၶႃႇၸဝ်ႈၶဝ် ႁႂ်ႈဢၼ်သႃႇသၼႃႇၵေႃႈ ႁႂ်ႈပိူင်ႁိူင်း ၵူႈတီႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇတွၼ်ႈပၼ်ပီႈပီႈၼွင်ႉၼွင်ႉႁဝ်းၶႃႈၼႆၶႃႈ။ မႂ်ႇသုင်ၵၼ်သေၵမ်းၶႃႈ။